မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 30 5 လိူၼ် ပီ 2025 ၶႃႈတေမီးၶၢဝ်ႇငၢဝ်း တႃႇလၢႆႁူဝ်သေ မႃးတေႃႇတႆႇၶႆႈၼႄပၼ် ပီႈၼွင်ႉႁဝ်းၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၶႃႈၼေႃႈ။ ၽႅၼ်ႇလိၼ်ဝႆ ဢိင်ႇသၼ်ႇ တီႈႁိမ်းဝဵင်းတူၼ်ႈတီး မိူင်းတႆးပွတ်းၸၢၼ်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ႁွင်ႈၵၢၼ်ၽၢႆႇၽိင်ႈၽႃႉရႃႇသီႇ မိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ဝၼ်းထီႉ 30 5 လိူၼ် ပီ 2025 မိူဝ်ႈၼႆႉ ယၢမ်းဝၢႆးဝၼ်း 2 မူင်းပၢႆ 13 မိၼိတ်ႉ 28 သႅၵ်ႉၵၢၼ်ႉၼၼ်ႉ ပဵၼ်လွင်ႈၽႅၼ်ႇလိၼ်ဝႆ ဢိင်ႇသၼ်ႇ ၽၢႆႇၸဵင်ႇႁွင်ႇဝၼ်းတူၵ်း ဝဵင်းတူၼ်ႈတီး ယၢၼ်ၵႆမွၵ်ႈ 3 လၵ်း ႁႅင်းသၼ်ႇမီး 4.2 ရိတ်ႉတိူဝ်ႇ ယၢၼ်ငဝ်ႈတၢင်းလိုၵ်ႉတီႈလိၼ် 12 ၵီႇလူဝ်ႇမီႇတိူဝ်ႇ ဝႃႈၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ လုၵ်ႈဢွၼ်ႇ 3 ၶူပ်ႇ ထုၵ်ႇဢဝ်တၢႆသေ ပူတ်းဢဝ်ၵႂႃႇပီႇႁူၶမ်း တီႈတိူင်းတႃႈၵုင်ႈ ဝႃႈၸိူင်ႉၼင်ႇၼႆၶႃႈဢေႃႈ။ လုၵ်ႈဢွၼ်ႇယိင်း ဢႃႇသၢၵ်ႈ 3 ၶူပ်ႇ ထုၵ်ႇဢဝ်တၢႆသေ ပူတ်းဢဝ်ၵႂႃႇပီႇႁူၶမ်းၵူႈၼိုင်ႈ။ လွင်ႈၼႆႉပဵၼ်ၵႂႃႇတီႈၼႃႈတၢင်းဢွၵ်ႇ ၸႄႈဝဵင်းလၢႆႇတႃႇယႃႇ တိူင်းတႃႈၵုင်ႈၼၼ်ႉ ဝႃႈၼႆ။ မိူဝ်ႈဝၼ်းထီႉ 27 5 လိူၼ် ပီ 2025 ယၢမ်းၵၢင်ဝၼ်း 11 မူင်းၶိုင်ႈၼၼ်ႉ မီးမႄႈပုမ်လူင်ၵေႃႉၼိုင်ႈ ဢႃႇယုတေလႆႈမွၵ်ႈ 35 ပီ မႃးတီႈႁိူၼ်းဢူးၸေႃႇမူဝ်းလၢႆႇ တေႃႇဢေးၸၼ်ႇတႃႇမူဝ်းၶဝ် ဢၼ်မီးတီႈဝၢၼ်ႈယႃႉၶၢႆႇယူဝ်းလေး ၸႄႈဝဵင်းလၢႆႇတႃႇယႃႇ တိူင်းတႃႈၵုင်ႈၼၼ်ႉသေ လၢတ်ႈဝႃႈ ၶႂ်ႈၶၢတ်ႈယိမ်ႁိူၼ်း တီႈၼႂ်းဝၢၼ်ႈယႃႉၶၢႆႇယူဝ်းလေး ဝႃႈၼႆ။ ၶႃၽူဝ်မေးၵေႃႈ ဝူၼ်ႉႁၼ်ထိုင်ၵၢင်ၸႂ် ယွၼ်ႉဝႃႈပဵၼ်မႄႈပုမ်လူင်လႄႈ တေႁႃၸွႆႈႁိူၼ်းၶၢတ်ႈပၼ်ၼႆသေ ႁႂ်ႈမႄႈပုမ်လူင်ၼၼ်ႉ လိုဝ်ႈပႂ်ႉတီႈႁိူၼ်းၶဝ်ၵမ်းၼိုင်ႈ။ ထိုင်မႃးယၢမ်းႁူဝ်ၶမ်ႈ မွၵ်ႈ 5 မူင်း ၵေႃႉပဵၼ်လုၵ်ႈယိင်းဢွၼ်ႇၶဝ် ဢႃႇသၢၵ်ႈ 3 ၶူပ်ႇ ၸိုဝ်ႈႁွင်ႉ မႃႉရတၼႃႇ တေၵႂႃႇသိုဝ်ႉတၢင်းၵိၼ် ၸွမ်းဢူႈလုင်းမၼ်း ဢူးတီႇႁႃႉၼၢႆႇ။ ၶႃလုင်းလၢၼ် ဢွၼ်ၵၼ်ဢွၵ်ႇႁိူၼ်းၵႂႃႇ ၵေႃႉပဵၼ်မႄႈပုမ်လူင်ၼၼ်ႉၵေႃႈ ၼႅတ်ႈၵႂႃႇၸွမ်းလင်ၶႃသေ ၽိူဝ်ႇထိုင်ပွတ်းတၢင်း မၼ်းၼၢင်းလၢတ်ႈတီႈ တီႇႁႃႉၼၢႆႇဝႃႈ လိုမ်းဢႅပ်ႇငိုၼ်းတီႈႁိူၼ်း ဢၼ်မၼ်းလိုဝ်ႈ ပိုင်ႈဢိင်မိူဝ်းဢဝ်ပၼ်ၵမ်းၼိုင်ႈ။ လုၵ်ႈဢွၼ်ႇယိင်းတႄႉ တေတူၺ်းဝႆႉပၼ်ၵူၺ်း ဝႃႈၼႆ။ ၵေႃႉပဵၼ်ဢူႈလုင်းလုၵ်ႈဢွၼ်ႇၵေႃႈ ၶိုၼ်းမိူဝ်းဢဝ်ပၼ် ဢႅပ်ႇငိုၼ်းတီႈႁိူၼ်း ဢမ်ႇႁၼ်လႄႈ ၼႅတ်ႈမႃးၶိုၼ်း။ ၵူၺ်းၵႃႈ မႄႈပုမ်လူင်လႄႈ လၢၼ်ယိင်းမၼ်း ႁၢႆလၢႆၵႂႃႇတင်းသွင်ၵေႃႉယဝ်ႉ။ ထိုင်မႃးဝၼ်းထီႉ 28 5 လိူၼ် ပီ 2025 ယၢမ်းၵၢင်ၼႂ်ၼၼ်ႉ လႆႈၵႂႃႇထူပ်းႁၼ်တူဝ်တၢႆ လုၵ်ႈဢွၼ်ႇယိင်း မႃႉရတၼႃႇ ဢႃႇသၢၵ်ႈ 3 ၶူပ်ႇၼၼ်ႉ တီႈၼႂ်းႁွင်ႈၼမ်ႉ ႁူင်းၸၢၵ်ႈငူၺ်ႇပိၼ်ႇလႄႇ ႁိမ်းၶူဝ်သူၺ်ႇပီႇတႃႇၼၼ်ႉသေ ပီႇႁူဢၼ်တိုဝ်းဝႆႉၼၼ်ႉၵေႃႈ ဢမ်ႇမီးယဝ်ႉ။ မိူဝ်ႈၽူႈမီးပုၼ်ႈၽွၼ်းၶဝ် ၸႅတ်ႈတူၺ်းတူဝ်တၢႆၵေႃႈ ထုၵ်ႇၺႃးတဵၵ်းၸူမ်ၼမ်ႉတၢႆ ဝႃႈၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ မိူဝ်ႈလႆႈႁူႉဝႃႈ လုၵ်ႈဢွၼ်ႇႁၢႆၼႆၵေႃႈ ဢွၼ်ၵၼ်ၸွမ်းႁႃယူႇ ၵူၺ်းၵႃႈဢမ်ႇႁၼ်။ ၽိူဝ်ႇထိုင်ထႅင်ႈဝၼ်းၼိုင်ႈ လႆႈငိၼ်းဝႃႈ ထူပ်းႁၼ်တူဝ်တၢႆလုၵ်ႈဢွၼ်ႇ တီႈၼႂ်းႁွင်ႈႁူင်းၸၢၵ်ႈငူၺ်ႇပိၼ်ႇလႄႇ ႁိမ်းၶူဝ်သူၺ်ႇပီႇတႃႇၼၼ်ႉ ဝႃႈၼႆလႄႈ ၶိုၼ်းၼႅတ်ႈဢွၼ်ၵၼ်ၵႂႃႇတူၺ်းသေ ပဵၼ်လုၵ်ႈဢွၼ်ႇယိင်း မႃႉရတၼႃႇ ဢၼ်ႁၢႆၵႂႃႇၸွမ်းမႄႈပုမ်လူင်ၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၵၢၼ်တၢႆ လုၵ်ႈဢွၼ်ႇယိင်း ဢႃႇသၢၵ်ႈ 3 ၶူပ်ႇၼႆႉသေ တိုၵ်ႉၸွမ်းႁႃတူဝ်မႄႈပုမ်လူင် ဢႃႇယု 35 ပီၼၼ်ႉယူႇ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ႁဝ်းၶႃႈ ဢွၼ်ၵၼ်မႃးသိုပ်ႇထွမ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈၼေႃႈ။ လုၵ်ႈဢွၼ်ႇဢဝ်လဵၼ်ႈမၢၵ်ႇဢၼ်ပႆႇတႅၵ်ႇသေ မၢၵ်ႇလႆႈတႅၵ်ႇၽူင်ႉသႂ်ႇ လႆႈလူႉတၢႆထင်တီႈ ဝႃႈၸိူင်ႉၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 27 5 လိူၼ် ပီ 2025 ယၢမ်းၵၢင်ၶမ်ႈ မွၵ်ႈ 5 မူင်းၶိုင်ႈၼၼ်ႉ လုၵ်ႈဢွၼ်ႇသွင်ၵေႃႉ ဢဝ်လဵၼ်ႈမၢၵ်ႇဢၼ်ပႆႇတႅၵ်ႇလႄႈ မၢၵ်ႇၵေႃႈလႆႈတႅၵ်ႇၽူင်ႉသႂ်ႇၶႃ လူႉတၢႆထင်တီႈ တီႈဝၢၼ်ႈသၢႆးၽလႃႇ ၸႄႈဝဵင်းၽႃၵၢၼ်ႉ မိူင်းၶၢင် ဝႃႈၸိူင်ႉၼင်ႇၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇဝႃႈ မီးပီႈၼွင်ႉသွင်ၵေႃႉ ၸၢႆးၼင်ႇၵၼ် ၶႃလဵၼ်ႈမၢၵ်ႇဢၼ်ပႆႇတႅၵ်ႇ ယူႇတီႈႁိမ်းၵျွင်းၽြႃး တီႈႁိူၼ်းၶိင်းႁဵင် ဝႃႈၼၼ်သေ မၢၵ်ႇလႆႈတႅၵ်ႇသႂ်ႇ လူႉတၢႆတင်းပီႈတင်းၼွင်ႉ ဝႃႈၼႆ။ မၼ်းၸၢႆးၶိုၼ်းသိုပ်ႇလၢတ်ႈထႅင်ႈဝႃႈ ၶႃလဵၼ်ႈမၢၵ်ႇသေ မၢၵ်ႇလႆႈတႅၵ်ႇသႂ်ႇဢေႃႈ။ ၶႃသွင်ၵေႃႉပီႈၼွင်ႉၼႆႉ ပဵၼ်ပီႈၼွင်ႉဢွၵ်ႇဢွၵ်ႇၵၼ်။ မိူဝ်ႈၶႃလဵၼ်ႈမၢၵ်ႇယူႇၼၼ်ႉ ၵူၼ်းလူင်ဢမ်ႇႁၼ်သေၵေႃႉ ၶႃၵႂႃႇဢဝ်မႃးမၢၵ်ႇတႅၵ်ႇၼၼ်ႉ တီႈလႂ်ၵေႃႈဢမ်ႇႁူႉ။ လႅပ်ႈတေပဵၼ်မၢၵ်ႇတႅၵ်ႇ ဢၼ်ၵိုတ်းမိူဝ်ႈၽွင်းသိုၵ်းမၢၼ်ႈၶဝ် ၶဝ်ႈမႃးၼႂ်းဝၢၼ်ႈၵူၺ်း။ မၢၵ်ႇတႅၵ်ႇၼၼ်ႉ တေပဵၼ်သႅၼ်းဢီးဝၢႆႇ ဝႃႈၼႆ။ လုၵ်ႈဢွၼ်ႇဢၼ်တၢႆၵႂႃႇၼၼ်ႉ ၵေႃႉၼိုင်ႈ ၸိုဝ်ႈႁွင်ႉ မွင်ႇမလိသုတ်ႉ သၢႆးဢွင်ႇ ဢႃႇသၢၵ်ႈ 12 ၶူပ်ႇ လႄႈ မွင်ႇမလိသုတ်ႉ သၢႆးၼေႃႇ ဢႃႇသၢၵ်ႈ 10 ၶူပ်ႇ ဝႃႈၼႆ။ ၸဵမ်မိူဝ်ႈသိုၵ်းမၢၼ်ႈ တႄႇထူဝ်းသိုၵ်း မိူဝ်ႈႁၢင်လိူၼ်ထီႉ 4 ပီ 2025 ၼၼ်ႉမႃး ၵူၼ်းဝၢၼ်ႈသၢႆးၽႃႇလႃႇ လႄႈ ဝၢၼ်ႈၵပ်ႉမေႃႇသုပ်ႉ ပႃးတင်းဝၢၼ်ႈဢၼ်မီးၸွမ်းသဵၼ်ႈတၢင်းၵႃးမၢႆး ၽႃၵႃႉၼၼ်ႉ လႆႈဢွၼ်ၵၼ်ပၢႆႈၽေးသေ ၵမ်ႈၽွင်ႈၵေႃႈ ၶိုၼ်းၶဝ်ႈယူႇၼႂ်းဝၢၼ်ႈယဝ်ႉ။ ယၢမ်းလဵဝ်ၵေႃႈ တပ်ႉသိုၵ်းမၢၼ်ႈၶဝ် တိုၵ်ႉပၵ်းတပ်ႉၶဝ်ဝႆႉယူႇ တီႈႁိမ်းဝၢၼ်ႈၵပ်ႉမေႃႇသုပ်ႉသေယဝ်ႉ ၵႆႉလႄႇလဵပ်ႈယၢမ်းႁိမ်းႁွမ်းဝၢၼ်ႈၸိူဝ်းၼၼ်ႉယူႇ ဝႃႈၼႆ။ ဢေႃႈၶႃႈ ႁဝ်းၶႃႈဢွၼ်ၵၼ်မႃးသိုပ်ႇထွမ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ တပ်ႉသိုၵ်းယၢင်းၽိူၵ်ႇ KNLA တိုၵ်းသိမ်းလႆႈတပ်ႉပၢင်သဝ်းသိုၵ်းမၢၼ်ႈ ဢၼ်မီးၼိူဝ်လွႆသုင်သုတ်း ၼႂ်းၸႄႈဝဵင်းမျႃႉဝတီႇ ဝႃႈၸိူင်ႉၼင်ႇၼႆ။ တပ်ႉသိုၵ်းယၢင်းၽိူၵ်ႇ KNLA ႁူမ်ႈၶဝ် တိုၵ်းသိမ်းဢဝ်လႆႈတပ်ႉပၢင်သဝ်းသိုၵ်းမၢၼ်ႈ တပ်ႉပယိၼ်ႇၼွင်ႇ ဢၼ်ပၵ်းဝႆႉၼိူဝ်လွႆသုင်သုတ်း ၼႂ်းၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇ လႅၼ်လိၼ်မိူင်းႁူမ်ႈတုမ်မိူင်းထႆး မိူဝ်ႈၼႆႉ ဝၼ်းထီႉ 30 5 လိူၼ် ပီ 2025 ယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉ တပ်ႉသိုၵ်းယၢင်းၽိူၵ်ႇ KNLA ႁူမ်ႈ KNDO ၶဝ် ၶိုၼ်ႈတိုၵ်းသိမ်းဢဝ်လႆႈ တပ်ႉပၢင်သဝ်းသိုၵ်းမၢၼ်ႈ ပယိၼ်ႇၼွင်ႇ ဢၼ်ပၵ်းဝႆႉၼိူဝ်လွႆသုင်သုတ်း ႁိမ်းတပ်ႉပျႃႇႁႃႇဝေႃႇလႄႇၼၼ်ႉသေ လႆႈႁူႉဝႃႈ ၶိုၼ်ႈတိုၵ်းသိမ်းဢဝ်လႆႈ ပွၵ်ႈဢွၼ်တၢင်းသုတ်း ဝႃႈၼႆ။ ၸွမ်းၼင်ႇၼႂ်းၶၢဝ်ႇ တပ်ႉလုၵ်ႉၽိုၼ်ႉၶဝ်လၢတ်ႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 28 5 လိူၼ် ပီ 2025 တိုၵ်းသိမ်းဢဝ်လႆႈ တပ်ႉပၢင်သဝ်းၵႃႉလႄႈၼႄႇ ယဝ်ႉၵေႃႈ ၽွင်းပွၵ်ႈမိူဝ်း မိူဝ်ႈဝႃး ဝၼ်းထီႉ 29 5 လိူၼ် ပီ 2025 လႆႈၶိုၼ်ႈဝႅတ်ႉလွမ်ႉ တပ်ႉပယိၼ်ႇၼွင်ႇသေ ဢဝ်ၶိူင်ႈတူၼ်းပွႆႇမၢၵ်ႇတူၵ်းဢမ်ႇထၢတ်ႇ လႆႈၶိုၼ်ႈသိမ်းဢဝ်ၵူၺ်းၶႃႈ။ တပ်ႉပၢင်သဝ်းပယိၼ်ႇၼွင်ႇၼၼ်ႉ မီးသုင်တႄႉတႄႉ လႆႈဝႃႈပဵၼ်တီႈဢၼ်ၶိုၼ်ႈတိုၵ်းသိမ်းဢဝ်လႆႈယၢပ်ႇ ၵူၺ်းၵႃႈ ပွၵ်ႈၼႆႉ ၶိုၼ်ႈသိမ်းဢဝ်လႆႈၼႂ်းၶိုၼ်းလဵဝ်ၵူၺ်း သိုၵ်းမၢၼ်ႈၶဝ်တႄႉ ဢွၼ်ၵၼ်လႅၼ်ႈလူင်းလွႆဢေႃႈ ဝႃႈၼႆ။ တပ်ႉပၢင်သဝ်းပယိၼ်ႇၼွင်ႇ ဢၼ်ပၵ်းဝႆႉၼိူဝ်လွႆ ၼႂ်းၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼၼ်ႉ တပ်ႉသိုၵ်းယၢင်းၽိူၵ်ႇ KNLA ၶဝ် ယၢမ်ႈထူဝ်းသိုၵ်းၶိုၼ်ႈႁူဝ် 10 ပီမၼ်းမႃးယဝ်ႉသေတႃႉ ဢမ်ႇတွၼ်ႈတိုၵ်းသိမ်းလႆႈသေပွၵ်ႈ။ လႆႈဝႃႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်းယဝ်ႉ ဢၼ်သိမ်းဢဝ်လႆႈ လိူဝ်သေၼၼ်ႉ သိမ်းလႆႈၼႂ်းၶၢဝ်းယၢမ်းလၢႆၸူဝ်ႈမူင်းၵူၺ်း ဝႃႈၼႆ။ တႄႇၸဵမ်ၶမ်ႈဝႃးတေႃႇၼႂ်ၼႆႉ တပ်ႉသိုၵ်းၶၢင် KNLA ၶဝ် ထူဝ်းသိုၵ်းၸူး တပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉၸွမ်းၸိူဝ်းလႅၼ်လိၼ်မိူင်းႁူမ်ႈတုမ်မိူင်းထႆးလႄႈ လႆႈႁၼ်သိုဝ်ႇၶၢဝ်ႇထႆးၶဝ်ဢွၵ်ႇဝႆႉဝႃႈ ၵူၼ်းမိူင်းပိုၼ်ႉတီႈ ဢၼ်ယူႇသဝ်းၸွမ်းလႅၼ်လိၼ်ၸိူဝ်းၼၼ်ႉ လႆႈပၢႆႈၶဝ်ႈၼႂ်းမိူင်းထႆးဝႆႉ ဝႃႈၸိူင်ႉၼင်ႇၼႆ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။